မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁိူဝ်းလူင်တၢင်ႇၼမ်ႉမၼ်းသၢမ်လမ်း လတ်းၽၢၼ်ႇဝွင်ႇၵႅပ်ႈႁေႃႇမုတ်ႉမႃးလႆႈယဝ်ႉ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ မိူင်းၶႄႇတမ်းပိူင်ပေႃႇလသီႇ 10 ၶေႃႈ ပၼ်တီႈၽူႈၼမ်းၾၢႆႇၶၢၼ်ႉထႆႇဝၢၼ်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းလူင်တၢင်ႇၼမ်ႉမၼ်းသၢမ်လမ်း ၶၢတ်ႈလၢမ်းဝႃႈ တၢင်ႇၼမ်ႉမၼ်းမႃးတင်းၼမ်ၼႆႉ မွၵ်ႈ 6 လၢၼ်ႉပႃႇရႄႇၼႆၶႃႈ။ ၼႆႉၵေႃႈ ၸင်ႇလတ်းၽၢၼ်ႇဝွင်ႇၵႅပ်ႈႁေႃႇမုတ်ႉမႃးလႆႈ မိူဝ်ႈဝၼ်းသဝ် ဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ယဝ်ႉ။ ၼိုင်ႈၼႂ်းၼၼ်ႉၵေႃႈ မီးပႃးႁိူဝ်းတီႈဢၼ်ၶွမ်ႇပၼီႇၼမ်ႉမၼ်းထႆး ပေႃးတေႃးထေႃး ၶၢတ်ႈတၢင်ႇမႃးၸွမ်းၼႆၶႃႈ။ လွင်ႈပိၵ်ႉဝွင်ႇၵႅပ်ႈႁေႃႇမုတ်ႉၼႆႉၵေႃႈ တိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်း ၼႂ်းလုၵ်ႈလုမ်ႈၾႃႉလူင်ၼႆႉ တင်းၼမ် ယွၼ်ႉၵွပ်ႈပိူဝ်ႈဝႃႈ ဝွင်ႇၵႅပ်ႈၼႆႉ ပဵၼ်သဵၼ်ႈတၢင်းတေႃႉၼမ်ႉမၼ်းလႄႈ ၵႃႉသၽႃႇဝ ဢၼ်လမ်ႇလွင်ႈတင်းၼမ်ႉမၼ်းၼႆႉ ႁူဝ်ပၢၵ်ႇလႂ် 20% ႁဵတ်းၸိူင်ႉၼႆၶႃႈ။ ၸွမ်းၼင်ႇၶေႃႈမုၼ်း LSEG ပိုၼ်ၽၢဝ်ႇဝႃႈ ႁိူဝ်းတၢင်ႇၼမ်ႉမၼ်းလိပ်းယႂ်ႇလူင် VLCC သၢမ်လမ်းၼႆႉၶႃႈ တေပဵၼ်ႁိူဝ်းသႄႇလီႇၾွတ်ႉၶႃႈ ဢဝ်တၢင်းတုင်းၸွမ်ပိဝ်လႆႇပီးရီးယႃးသေၵေႃႈ ပုၵ်းတင်ႈမႃးၶႃႈ။ ႁိူဝ်း VLCC ၶွတ်ႉသပီးယႃး လႄႈတင်းႁိူဝ်း ႁီႇရွင်းႁၢႆးၼႆႉၶႃႈ ဢဝ်တၢင်းတုင်းၸွမ်ပိဝ်ၶႄႇသေၵေႃႈ ပုၵ်းၶႃႈ။ လႆႈႁူႉဝႃႈ ႁိူဝ်းလမ်းလႂ်လမ်းၼၼ်ႉၼႆႉၶႃႈၼႃႇ တၢင်ႇမႃးၼမ်ႉမၼ်းမွၵ်ႈ 2 လၢၼ်ႉပႃႇရႄႇၶႃႈၼေႃႈ။ ပေႃးဝႃႈသၢမ်လမ်းၼႆႉၵေႃႈ တေပဵၼ်ယူႇမွၵ်ႈ 6 လၢၼ်ႉပႃႇရႄႇလႄႈ ၸိူဝ်းၼႆႉၶႃႈ။ ႁိူဝ်းသႄႇလီႇၾွတ်ႉၼၼ်ႉၼေႃႈၶႃႈ တီႈဢၼ်ပေႃးတေႃးထေႃး ၶၢတ်ႈတၢင်ႇၼၼ်ႉၼႆႉ ပဵၼ်ၼိုင်ႈၼႂ်းၸဵတ်းႁိူဝ်း တီႈဢၼ်မႃးလေးသျႃးၶဝ် လႆႈယွၼ်းၶႂၢင်ႉတီႈဢီႇရၢၼ်ႇ ပိူဝ်ႈတႃႇလတ်းၽၢၼ်ႇဝွင်ႇၵႅပ်ႈႁေႃႇမုတ်ႉၼႆႉၼႆၶႃႈဢေႃႈ။ ၸွမ်းၼင်ႇၶေႃႈမုၼ်း LSEG လႄႈတင်း ၶွမ်ႇပၼီႇထတ်းသၢင်ၶေႃႈမုၼ်း KPLER ၼၼ်ႉဝႃႈ ႁိူဝ်းတၢင်ႇၼမ်ႉမၼ်းလမ်းၼႆႉၶႃႈၼေႃႈ တၢင်ႇၼမ်ႉမၼ်းလိပ်း ဢၼ်တၢင်ႇၼမ်ႉမၼ်းလိပ်း လုၵ်ႉတီႈသႃႇဢူႇတီႇဢႃႇရေႇပီးယႃး လႄႈတင်း ဢႃႇရပ်ႉဢေႇမိရဵတ်ႉၶႃႈ။ ယဝ်ႉၵေႃႈ ၶၢတ်ႈလၢမ်းဝႃႈ တေထိုင်တီႈတႃႈႁိူဝ်းမႃႇလႃႇၵႃႇ ၶွင်မႃးလေးသျႃး ၼႂ်းဝၼ်းထီႉ 21 လိူၼ်ထူၼ်ႈ 4 ၼႆႉၼႆၶႃႈဢေႃႈ။ လႆႈႁူႉဝႃႈ မိူဝ်ႈလဵဝ်ၼႆႉၶႃႈၼႃႇ ယင်းတိုၵ်ႉမီးႁိူဝ်းတၢင်ႇၼမ်ႉမၼ်းလိပ်းၼႆႉ ထႅင်ႈမွၵ်ႈႁူဝ်ပၢၵ်ႇလမ်းၶႃႈ ဢၼ်တိုၵ်ႉၶၢင်ႉၶမ်ဝႆႉယူႇတီႈတၢင်းပွတ်းတွၼ်ႈဢၢဝ်ႇပိူဝ်းသျႃးၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ၵုင်းထဵပ်ႈထုရၵိတ်ႉ တၢင်ႇဝႆႉၼႆၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းလီ ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် ငဝ်းလၢႆးတၢင်းပွတ်းတွၼ်ႈဝွင်ႇၵႅပ်ႈႁေႃႇမုတ်ႉၼႆႉၵေႃႈ ဢမ်ႇပေႃးၶႂ်ႈလီၵႃႈႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း ဝူင်ႈၵၢင်ၶႄႇလႄႈတင်းထႆႇဝၢၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၶႄႇ ပိုၼ်ၽၢဝ်ႇပိူင်ပေႃႇလသီႇ 10 ၶေႃႈၼႆၶႃႈ ပိူဝ်ႈတႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်တင်းထႆႇဝၢၼ်ႇၼႆဢေႃႈ။ တေလႆႈဝႃႈပဵၼ်လွင်ႈတူင်ႉၼိုင်ပွၵ်ႈၵမ်းယႂ်ႇ တၢင်းၾင်ႇဢေးသျႃး ဢၼ်လီပၵ်းတႃတူၺ်းၵေႃႈဝႃႈလႆႈၶႃႈ။ တၢင်းၾၢႆႇလူင်ပွင်ၸိုင်ႈၶႄႇၼႆၶႃႈၼေႃႈ ၵေႃႈပိုၼ်ၽၢဝ်ႇပိူင်ပေႃႇလသီႇ 10 ၶေႃႈၶႃႈၼေႃႈ ပိူဝ်ႈတႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်တင်းထႆႇဝၢၼ်ႇ မိူဝ်ႈဝၼ်းထီႉ 12 တီႈပူၼ်ႉမႃးၼႆၶႃႈ။ ဢၼ်ၼႆႉၵေႃႈ မႅၼ်ႈဝၼ်းလိုၼ်းသုတ်း လွင်ႈဢွၵ်ႇၶၢဝ်းတၢင်းၶွင် ၸိူင်ႉလိၼ်ႉၶျိၼ်ႇၼႆၶႃႈၼေႃႈ ၽူႈၼမ်းပႃႇတီႇၵူၵ်ႉမိၼ်ႇတိူင်း KMT ၼႆၶႃႈၼေႃႈ ဢမ်ႇၼၼ်ၵေႃႈ ပႃႇတီႇၾၢႆႇၶၢၼ်ႉၶွင်ထႆႇဝၢၼ်ႇၼႆၶႃႈဢေႃႈ။ ၼႂ်း 10 ၶေႃႈၼၼ်ႉ ဝႃႈၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ ၶေႃႈထီႉၼိုင်ႈ လွင်ႈသိုဝ်ႇသၢၼ်ဝူင်ႈၵၢင်ပႃႇတီႇၶႃႈ။ ၸတ်းတင်ႈလွင်ႈတိတ်းတေႃႇၵပ်းသိုပ်ႇၵၼ် ဝူင်ႈၵၢင်ပႃႇတီႇၶွမ်ႇမိဝ်ႇၼိတ်ႉၶႄႇ လႄႈတင်းပႃႇတီႇၵူၵ်ႉမိၼ်ႇတင်ႇ ၸိူင်ႉၼႆဢေႃႈ။ ထီႉသွင်ၶႃႈ လွင်ႈၸွႆႈထႅမ်ၼႂ်းတွၼ်ႈတၢင်းၵိၼ်တၢင်းယမ်ႉ လႄႈ ၶိူင်ႈၸႂ်ႉၶူဝ်းတိုဝ်းၶႃႈ။ ၵမ်ႉထႅမ်ပၼ်ႁႅင်းႁႂ်ႈဝဵင်းလူင်ၾူႇၸဵၼ်ႇၶႃႈ မႅင်ႇပၼ်ၼမ်ႉ ၾႆးၾႃႉ လႄႈ ၵၢတ်ႉႁုင်တူမ်ႈ ပၼ်တီႈၵုၼ်ၸိၼ်ႇမိၼ် လႄႈတင်းၵုၼ်မႃႇၸူႇၼႆၶႃႈၼေႃႈ ၵုၼ်ၶွင်ထႆႇဝၢၼ်ႇ တီႈဢၼ်ယူႇႁိမ်းၸမ်ၵၼ်တင်းၶႄႇ။ ၶေႃႈထီႉသၢမ် ၵေႃႇသၢင်ႈၶူဝ်ၶၢမ်ႈပၢင်ႇလၢႆႇၶႃႈ။ ႁိပ်းၼႅတ်ႈႁဵၼ်းႁူႉႁႃၶေႃႈမုၼ်းသေၵေႃႈ ၵမ်ႉထႅမ်ပၼ်ႁႅင်းၼႂ်းတွၼ်ႈၶွင်ၵၢၼ်ၵေႃႇသၢင်ႈၶူဝ် ၵၢႆႇၸူးပိုၼ်ႉတီႈ ၾင်ႇတၢင်းၶႄႇ လႄႈတင်းၵုၼ်ၸိၼ်ႇမိၼ် လႄႈတင်းမႃႇၸူႇၼႆဢေႃႈ။ ၶေႃႈထီႉသီႇၶႃႈ ပိုတ်ႇသဵၼ်ႈတၢင်းၵၢၼ်မိၼ်ၶႃႈၼေႃႈ ၵမ်ႉထႅမ်ပၼ်ႁႅင်း ႁႂ်ႈၸၢင်ႈမီးမႃးလွင်ႈပိုတ်ႇသဵၼ်ႈတၢင်းမိၼ်ၵမ်းသိုဝ်ႈၶႃႈၼေႃႈ ဢမ်ႇဝႃႈတေလုၵ်ႉတီႈသီႇဢၢၼ်ႇ ၶုၼ်းမိင်း ႁႃႇပဵၼ် လႄႈတင်းလၢၼ်ႇၸူဝ်း လႄႈၸိူဝ်းၼႆႉ။ ၶေႃႈထီႉႁႃႈၶႃႈ ပိုတ်ႇသဵၼ်ႈတၢင်းၵၢၼ်ဢႅဝ်ႇလႄႇ ပၼ်ၶႂၢင်ႉႁႂ်ႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈၶျၢင်းႁၢႆး လႄႈတင်း ဝဵင်းၾူးၸဵၼ်ႇၼႆႉ ၸၢင်ႈဢွၵ်ႇၶၢဝ်းတၢင်းၵႂႃႇဢႅဝ်ႇတီႈၼႂ်းမိူင်းထႆႇဝၢၼ်ႇလႆႈထႅင်ႈၵမ်းၼိုင်ႈ။ ၶေႃႈထီႉႁူၵ်းၶႃႈ ၵမ်ႉထႅမ်ပၼ်ႁႅင်း လွင်ႈငၢႆႈလူမ်ၼႂ်းၵုၼ်ႇၵႃႉတၢင်းၶၢႆ လူတ်းယွမ်းၶၵ်ႉတွၼ်ႈၵၢၼ်ၵူတ်ႇထတ်း ၵုၼ်ႇၵႃႉတၢင်းၶၢႆ ဢမ်ႇဝႃႈတေပဵၼ် ၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉမႃးတီႈၵၢၼ်ၽုၵ်ႇသွမ်ႈႁႃႉ လုၵ်ႉမႃးတီႈၼႂ်းပၢင်ႇလၢႆႇၶႃႈၼေႃႈ ၵုၼ်ႇၵႃႉတမ်ႇငႃႇလႃႈၼမ်ႉလႄႈ ၸိူဝ်းၼႆႉၼႆႉၶႃႈၼႃႇ ဢၼ်လုၵ်ႉမႃးတီႈထႆႇဝၢၼ်ႇ ႁႃႉၵေႃႈ သူင်ႇၸူးလွၵ်းၵၢတ်ႇ တီႈၼႂ်းမိူင်းၶႄႇ ႁႂ်ႈမၼ်းတိူဝ်းမီးလွင်ႈငၢႆႈလူမ်မႃး။ ၶေႃႈထီႉၸဵတ်းၶႃႈ ၵမ်ႉထႅမ်ပၼ်ႁႅင်း SME ၼႆႉဢေႃႈ။ ပၼ်လွင်ႈၵမ်ႉထႅမ်ပၼ်ႁႅင်း ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ဝႃႈသင်ဝႃႈ ၸိူင်ႉၼႆၼႆႉၶႃႈၼႃႇ။ ဢၼ်တေလႆႈဝႃႈ ၵူၼ်းဢၼ်တူင်ႉၼိုင်ႁဵတ်းၵၢၼ်ပၢႆးမၢၵ်ႈမီး လုၵ်ႉတီႈထႆႇဝၢၼ်ႇ ႁႃႉၵေႃႈ ၶဝ်ႈမႃးတိူဝ်းၶႂၢၵ်ႈႁဵတ်းပၢႆးမၢၵ်ႈမီး တီႈၼႂ်းမိူင်းၶႄႇလႆႈၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင် မိူၼ်ၸိူင်ႉဝႃႈ ၵႂႃႇမႃးသူႇၸူးၵၼ် ၵႃႉၶၢႆသူႇၸူးၵၼ် ဝႃႈသင်ဝႃႈ ၸိူင်ႉၼႆ။ ၶေႃႈထီႉပႅတ်ႇၶႃႈ ၵမ်ႉထႅမ်ပၼ်ႁႅင်း သွပ်ႉၽႃႇဝႃႇ ၼႆၶႃႈ ပၼ်ၶႂၢင်ႉႁႂ်ႈ ၸိုင် ယဝ်ႉၵေႃႈ တွၵ်ႇၶိဝ်ႇမႅၼ်ႇထရီႇ သႃႇရၶတီႇ ငဝ်းႁၢင်ႈသဵင် လႆႈၸိူဝ်းၼႆႉၶႃႈ ဢၼ်လုၵ်ႉမႃးတီႈထႆႇဝၢၼ်ႇၼႆႉ မႃးပိုၼ်ၽႄႈတီႈၼႂ်းမိူင်းၶႄႇလႆႈ သင်ၸိူဝ်ႉၼင်ႇဝႃႈ ၶေႃႈမုၼ်းၼႂ်းၸိုင် ၼႂ်းတွၵ်ႇၶိဝ်ႇမႅၼ်ႇထရီႇၼၼ်ႉ မၼ်းၵိုင်ႇငၢမ်ႇလႄႈ ၸိူဝ်းၼႆႉဢေႃႈ။ ၶေႃႈထီႉၵဝ်ႈၶႃႈ ပိုတ်ႇၵၢတ်ႇ မၢႆႇၶရူဝ်ႇတရႃႇမႃႇ ၼႆၶႃႈ ပိုတ်ႇတိုဝ်ႉတၢင်းႁႂ်ႈပီႈၼွင်ႉထႆႇဝၢၼ်ႇၶဝ်ၼႆႉ ၶဝ်ႈမႃးမီးသုၼ်ႇႁူမ်ႈ ၼႂ်းတွၼ်ႈၶွင်လဵၼ်ႈၸိူင်ႉ ႁဵတ်းၸိူင်ႉ မၢႆႇၶရူဝ်ႇတရႃႇမႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈထီႉ 10 ၶႃႈ လႅၵ်ႈပိၼ်ႇ ပိၼ်ႇပၢႆႇလႅၵ်ႈလၢႆႈၵၼ် ၼႂ်းတူင်ႇဝူင်းၵူၼ်းၼုမ်ႇၼႆၶႃႈၼႃႇ မိူၼ်ၸိူင်ႉၼင်ႇဝႃႈ မီးမႃး ပလႅတ်ႉၾွမ်ႇ ပိူဝ်ႈတႃႇႁႂ်ႈ ၵူၼ်းၼုမ်ႇထႆႇဝၢၼ်ႇၼႆၶႃႈၼႃႇ မႃးပိၼ်ႇပၢႆႇလႅၵ်ႈလၢႆႈ တီႈၼႂ်းမိူင်းၶႄႇၵူႈပီပီ မႃးလဵပ်ႈႁဵၼ်းလႅၵ်ႈလၢႆႈ ဝႃႈသင်ဝႃႈ ၸိူင်ႉၼႆၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီသူၼ်ၸႂ်လႄႈ လီပၵ်းတႃတႄႉတႄႉ ႁဵတ်းၸိူင်ႉၼႆၶႃႈၼေႃႈ ဝႃႈတၢင်းၾၢႆႇပႃႇတီႇ DPP ၼၼ်ႉၶႃႈလူး သမ်ႉတေဢွၵ်ႇမႃးပၼ်တၢင်းႁၼ်ထိုင်လႄႈ မႃးလၢတ်ႈၸိူင်ႉႁိုဝ်ၸိူင်ႉႁႃၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ပၼ်တၢင်းႁၼ်ထိုင်မႃးလႆႈ။ တီႈမိူင်းထႆႇဝၢၼ်ႇၼႆႉၶႃႈၼေႃႈ ပိူၼ်ႈၵေႃႈတေမီးပႃႇတီႇယႂ်ႇသွင်ပႃႇတီႇၸိူင်ႉၼႆ ပႃႇတီႇဢၼ်ပဵၼ်လူင်ပွင်ၸိုင်ႈယူႇမိူဝ်ႈလဵဝ်ၼႆႉ သမ်ႉပဵၼ်သၢႆတီႇမူဝ်ႇၶရေႇသီႇၸိူင်ႉၼႆၼႆႉ ပႃႇတီႇဢၼ်ဢွၵ်ႇၶၢဝ်းတၢင်းမႃးတီႈမိူင်းၶႄႇမိူဝ်ႈလဵဝ်ၼႆႉ သမ်ႉပဵၼ်ပႃႇတီႇၾၢႆႇၶၢၼ်ႉၼၼ်ႉၶႃႈၼေႃႈ ၾၢႆႇဢၼ်ဢမ်ႇၸႂ်ႈလူင်ပွင်ၸိုင်ႈၸိူင်ႉၼႆၶႃႈဢေႃႈၼႃႇ။ မိူဝ်းၼႃႈ ပေႃးဝႃႈမီးမႃးပၢင်လိူၵ်ႈတင်ႈ သၢႆငၢႆငဝ်းလၢႆး သမ်ႉတေပဵၼ်ႁိုဝ် ပႃႇတီႇဢၼ်လႂ်တေဢွင်ႇၽႄႈၼႆၼႃႇ တႄႉၵေႃႈ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းထႅင်ႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈယူႇၶႃႈၼေႃႈ။ မႂ်ႇသုင်ၶႃႈ။